ၵၢၼ်လုၵ်ႉၽိုၼ်ႉ။ ၵၢၼ်လုၵ်ႉၽိုၼ်ႉ ဢၼ်ဝႃႈၼႆႉ မီးတီႈပွင်ႇဝႃႈ ၼိုင်ႈ ယွၼ်ႉမီးလွင်ႈတဵၵ်းတဵင်လႄႈ ၸင်ႇလုၵ်ႉၽိုၼ်ႉ။ သွင် ယွၼ်ႉဢမ်ႇမီးသုၼ်ႇလႆႈလၢတ်ႈၵၢၼ်မိူင်း ၵၢၼ်ၸိူဝ်ႉၸၢတ်ႈ မီးလွင်ႈထၢင်ႇႁၢင်ႈ လွတ်ႈလႅဝ်းၶိုၼ်ႈယႂ်ႇၼၼ်ႉလႄႈ ၸင်ႇယိပ်းၵွင်ႈၵၢင်ႇလုၵ်ႉၽိုၼ်ႉ။ သၢမ် ယွၼ်ႉၶႂ်ႈလႆႈသုၼ်ႇတႃႇပူၵ်းပွင်ဝၢၼ်ႈမိူင်းလႄႈ ၸင်ႇလုၵ်ႉၽိုၼ်ႉ။ သီႇ လုၵ်ႉၽိုၼ်ႉၼႆႉ ၵႃႈၸူဝ်ႈပႆႇလႆႈၶိုၼ်းသုၼ်ႇ ဢၼ်ႁဝ်းလူဝ်ႇလႆႈၼၼ်ႉ ၵၢၼ်လုၵ်ႉၽိုၼ်ႉဢၼ်ဝႃႈၼၼ်ႉၵေႃႈ ဢမ်ႇမီးဝၼ်းႁၢႆ။ ယွၼ်ႉမီးလွင်ႈတဵၵ်းတဵင်လႄႈ ၸင်ႇလုၵ်ႉၽိုၼ်ႉၼႆၼၼ်ႉ ၸုမ်းလုၵ်ႉၽိုၼ်ႉသမ်ႉ လုၵ်ႉမႃးသိုပ်ႇတဵၵ်းတဵင်ၵူၼ်းမိူင်းႁဝ်းၶိုၼ်းၼႆ ၵၢၼ်လုၵ်ႉၽိုၼ်ႉၼၼ်ႉ ၽိတ်းတၢင်းသေ ဢမ်ႇမီးဝၼ်းတေပူတ်းပွႆႇပၼ်ၵူၼ်းမိူင်းလႆႈ။ ၵၢၼ်လုၵ်ႉၽိုၼ်ႉၼႆႉ လုၵ်ႉတီႈၵူၼ်းမိူင်း ၸဝ်ႈႁႆႈၸဝ်ႈၼႃးသေ ၵိူတ်ႇၶိုၼ်ႈမႃးလႄႈ လူဝ်ႇလႆႈမေႃၼပ်ႉယမ်တေႃႇၵူၼ်းမိူင်းလႄႈ ၸဝ်ႈႁႆႈၸဝ်ႈၼႃး ၸင်ႇတေၶိုၼ်ႈယႂ်ႇ ပူတ်းပွႆႇပၼ်ၵူၼ်းမိူင်းလႆႈ။ လုၵ်ႉတီႈၵၢၼ်လုၵ်ႉၽိုၼ်ႉသေ တိုၵ်းလႆႈဝၢၼ်ႈမိူင်းမႃးလႆႈယဝ်ႉၼၼ်ႉ တေလႆႈၸွႆႈလွႆးဢၢပ်ႈဢႃႇၼႃႇပၼ်ၵူၼ်းမိူင်းသေ ႁႂ်ႈၵူၼ်းမိူင်းမီးဢႃႇၼႃႇ လိူၵ်ႈႁႃၽူႈဢွၼ်ႁူဝ်ဝၢၼ်ႈမိူင်းလႆႈလွတ်ႈလႅဝ်း။ ပေႃးၵူၼ်းမိူင်းလိူၵ်ႈလႆႈၽူႈဢွၼ်ႁူဝ်ယဝ်ႉၵေႃႈ ပုၼ်ႈၽွၼ်းၵၢၼ်လုၵ်ႉၽိုၼ်ႉၼၼ်ႉယဝ်ႉ ယႃႇယဝ်ႉ။ လုၵ်ႉတီႈၽူႈဢွၼ်ႁူဝ်ဝၢၼ်ႈမိူင်းၼၼ်ႉသေ ၶိုၼ်းသိုပ်ႇပၼ်ပုၼ်ႈၽွၼ်း တပ်ႉလုၵ်ႉၽိုၼ်ႉၼၼ်ႉ ပဵၼ်တပ်ႉသိုၵ်းၸိုင်ႈမိူင်း ႁႂ်ႈမီးပုၼ်ႈၽွၼ်း ၵႅတ်ႇၶႅင်ၵႅတ်ႇၶႄ သိုပ်ႇၶွမ်ႇၼမ်ႉလႅၼ်လိၼ်ဝၢၼ်ႈမိူင်းလႄႈ ဢဝ်ပုၼ်ႈၽွၼ်းၶိုၼ်း လွင်ႈမၼ်ႈၼိမ်ၸိုင်ႈမိူင်းၼၼ်ႉယဝ်ႉ။ မွၵ်ႇၵွၼ် သၼ်လွႆၸိုင်ႈတႆး။